မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 21 လိူၼ်တီႇသႅမ်ႇပႃႇ ပီ 2025 ၶႃႈၼႃႇ။ ၶၢဝ်းယၢမ်းဝၢႆးဝၼ်း 3 မူင်းၶိုင်ႈၶႃႈၼႃႇ။ မိူဝ်ႈၼႆႉ ပႅၵ်ႇပိူင်ႈဢိတ်းၼိုင်ႈၶႃႈၼေႃႈ။ ၵူႈဝၼ်းတႄႉၵေႃႈ တေတၢင်ႇပၼ်မိူဝ်ႈၸဝ်ႉ ယွၼ်ႉပိူဝ်ႈမိူဝ်ႈၸဝ်ႉ ၼင်ႇၼႆ ၶၢဝ်ႇၵေႃႈဢမ်ႇပေႃးမီးလႄႈ ၶႃႈၵေႃႈပႆႇတူဝ်ႈတၼ်းၼႆၶႃႈၼေႃႈ။ ဝၢႆးဝၼ်းၼႆႉ ႁဝ်းၶႃႈမႃးတႄႇထွမ်ႇၸွမ်းၵၼ်ၵႂႃႇၶႃႈ။ ၶၢဝ်ႇၶိုတ်းတၼ်း တွၼ်ႈတႃႇဝၼ်းမိူဝ်ႈၼႆႉၼႆၶႃႈၼႃႇ။ ဢွၼ်တၢင်းသုတ်းၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇ VOM တႅမ်ႈဝႆႉဝႃႈ မိူင်းႁူမ်ႈတုမ်မျၢၼ်ႇမႃႇၼႆႉ ယၢမ်းတေႃႈလဵဝ် ၽွင်းတၢင်မိူင်းယူးရူပ်ႉၶဝ် ဢၼ်တေထွၼ်ထွႆဢွၵ်ႇၵႂႃႇ ဢဝ်လုမ်းၶဝ် ထွၼ်ထွႆဢွၵ်ႇၵႂႃႇၼႆႉ မီးယူႇႁႃႈမိူင်းဢႃႉၼႆၶႃႈၼေႃႈ။ ၾိၼ်ႇလႅၼ်ႇၼႆၶႃႈ၊ တႅၼ်းမၢၵ်ႉ ယဝ်ႉၵေႃႈမီး သဝီႇတႅၼ်ႇ၊ ၼႄႇတႃႇလႅၼ်ႇ ယဝ်ႉၵေႃႈမီးထႅင်ႈ သပဵၼ်းၼႆၶႃႈၼႃႇ။ ၸိုင်ႈမိူင်းႁႃႈမိူင်းၼႆႉ ၶဝ်လႆႈမႃးပၵ်းသဝ်းဝႆႉလုမ်းတၢင်ၶဝ်ၼႆၶႃႈၼႃႇ။ ၼင်ႇႁိုဝ်တေၵပ်းသိုပ်ႇတိတ်းတေႃႇၵၼ်လႆႈလႄႈ ၵူၼ်းမိူင်းၶဝ်ၶဝ်ႈမႃးၵေႃႈ ငၢႆႈလူမ်ၸႂ်သင်သင် ႁႂ်ႈမၼ်းပဵၼ် လွင်ႈၵပ်းသိုပ်ႇၼႂ်းၵႄႈမိူင်းၼၼ်ႉၶႃႈၼႃႇ။ ယၢမ်းတေႃႈလဵဝ်ၼႆႉ ဢိင်ၼိူဝ်ငဝ်းလၢႆးလၢႆပႃႈလၢႆၽၢႆႇ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇ ပဵၼ်ယူႇမိူဝ်ႈလဵဝ်ၼႆႉသေယဝ်ႉၵေႃႈ တေထွၼ်လုမ်းတၢင်ၶဝ်ဢွၵ်ႇမိူဝ်းယဝ်ႉ ဢမ်ႇမီးလုမ်းတၢင်ဢၼ်ပၵ်းသဝ်းယူႇၼႂ်းမိူင်းႁူမ်ႈတုမ်မျၢၼ်ႇမႃႇယဝ်ႉ ဝႃႈၼႆၶႃႈ။ တႃႇသီႇလုမ်း မိူၼ်ၸိူင်ႉၼင်ႇ ၾိၼ်ႇလႅၼ်ႇၶႃႈၼႃႇ။ ဢွၵ်ႇသဵင်ဢင်းၵိတ်ႉၼႃႇ ဢမ်ႇဢွၵ်ႇသဵင်မၢၼ်ႈ။ ၾိၼ်ႇလႅၼ်ႇ၊ တႅၼ်းမၢၵ်ႉ၊ သဝီႇတႅၼ်ႇ၊ ၼႄႇတႃႇလႅၼ်ႇ ၶဝ်သီႇမိူင်းၼႆႉတႄႉၵေႃႈ ထွၼ်ဢွၵ်ႇၵႂႃႇယဝ်ႉၼႆၶႃႈ။ ယၢမ်းတေႃႈလဵဝ် ၽၢႆႇသပဵၼ်း တေထွၼ်ထွႆဢွၵ်ႇၵႂႃႇၼႆႉတႄႉၵေႃႈ ပႆႇလႆႈပိုတ်ႇၽုၺ်ႇပဵၼ် ႁႂ်ႈမၼ်းပေႃးပဵၼ်တၢင်းၵၢၼ်ဝႃႈၼႆၶႃႈၼႃႇ။ ၵူၺ်းၵႃႈဝႃႈ ၼႂ်းၶၢဝ်းတၢင်းဢမ်ႇႁိုင်ၼႆႉ မိူင်းသပဵၼ်းၵေႃႈ တေထွၼ်လုမ်းတၢင်ၶဝ်ဢွၵ်ႇၵႂႃႇၼႂ်းမိူင်းႁူမ်ႈတုမ်မျၢၼ်ႇမႃႇယဝ်ႉဝႃႈၼႆၶႃႈ။ ဢၼ်ၼႆႉပွင်ႇဝႃႈသင်လႃႇ ငဝ်းလၢႆးဝၢၼ်ႈမိူင်းဢမ်ႇလီၼၼ်ႉၶႃႈၼႃႇ။ ထိုင်တီႈဝၢၼ်ႈမိူင်း လုမ်းတၢင်ပိူၼ်ႈ ပေႃးဢမ်ႇၶႂ်ႈမႃးပၵ်းသဝ်း ပဵၼ်ၸိူင်ႉၼၼ်ၼၼ်ႉၶႃႈၼႃႇ။ ၼႆႉၵေႃႈ တႃႇၶၢဝ်းတၢင်းမိူဝ်းၼႃႈ မၼ်းလႅပ်ႈ တေမီးၽွၼ်းယွၼ်ႈတေႃႇၵူၼ်းမိူင်းႁဝ်းၸိူင်ႉႁိုဝ်ၼႆတႄႉၵေႃႈ ဢမ်ႇလၢတ်ႈဢဝ်ၶႃႈၼေႃႈ။ ပႂ်ႉထွမ်ႇတူၺ်းၶၢဝ်ႇၸွမ်းၵၼ်ၵႂႃႇ ဢွၼ်တၢင်းၶႃႈၼႃႇ။ ၸိူဝ်းၼႆႉၵေႃႈ ပဵၼ်ႁူဝ်ၼိုင်ႈၼႆၶႃႈ။ ပေႃးတေမႃးတူၺ်းတႄႉၵေႃႈ မိူင်းၼႄႇတႃႇလႅၼ်ႇၼႆႉ တႄႇမိူဝ်ႈ 1948 တႄႇမိူဝ်ႈမိူင်းႁူမ်ႈတုမ်မျၢၼ်ႇမႃႇ တႄႇၸႃႉလႆႈႁပ်ႉလွင်ႈလွတ်ႈလႅဝ်းသဝ်းၶဝ်မႃးတီႈဢင်းၵိတ်ႉၼၼ်ႉ ၶဝ်ပေႃးတႄႇမႃးၽုၺ်ႇလုမ်းၽွင်းတၢင်ၶဝ် ၸဵမ်မိူဝ်ႈပၢၼ်ၼၼ်ႉၼေႃႈ ဝႃႈၼႆၶႃႈၼႃႇ။ ထိုင်မႃးပီ 2025 ၼႆႉၵေႃႈ တေထွၼ်ထွႆဢွၵ်ႇၵႂႃႇၼႆ ပွင်ႇဝႃႈ လႆႈဝႃႈလၢၵ်ႇလၢႆးၶႃႈၼႃႇ။ ပွင်ႇဝႃႈ ၸိူဝ်းၶဝ်ဢမ်ႇၶႂ်ႈသိုပ်ႇယူႇ ငဝ်းလၢႆးမၼ်းမီးတႃႇလီၼၼ်ႉၼႃႇၼေႃႈ။ ပေႃးတေလၢတ်ႈၼင်ႇၸိုဝ်ႈမၼ်းၵေႃႈ ၼႆႉၵေႃႈ ဢွၵ်ႇၵႂႃႇယဝ်ႉ ႁႃႈမိူင်းၼႆၶႃႈ။ မိူင်းယူးရူပ်ႉၶႃႈၼႃႇ ဢၼ်ႁွင်ႉဝႃႈ တၢၼ်ႇယုင်းၼၼ်ႉၶႃႈၼေႃႈ လုမ်းၽွင်းတၢင်ၶႃႈၼႃႇ ထွၼ်ၵႂႃႇၼႃႇ။ ၵမ်းၼႆႉ မႃးထွမ်ႇတူၺ်းထႅင်ႈၶၢဝ်ႇ ၸွမ်သိုၵ်းလူင် မိၼ်းဢွင်ႇလၢႆႇ လၢတ်ႈၵႂႃႇတီႈ ပၢင်ႁူပ်ႉထူပ်းလုၵ်ႈၼွင်ႉမၼ်း မိူဝ်ႈၽွင်းမၼ်းၵႂႃႇၽႅဝ်တီႈ တပ်ႉမၵူၺ်း ဝႃႈၼႆၶႃႈ။ ႁူပ်ႉထူပ်းၵၼ်တင်းလုၵ်ႈၼွင်ႉပွင်ပၢႆး ၸႃႉဢၼ်ႁဵတ်းၵၢၼ်ပၼ်မၼ်းသေ မၼ်းလၢတ်ႈဝႃႈ သင်ၸိူဝ်ႉဝႃႈ တွတ်ႈၶႅပ်းၵၢင်ၸႂ် ပၢင်လိူၵ်ႈတင်ႈပီ 2025 ၼႆႉၵေႃႈ ထုၵ်ႇလီတွတ်ႈပၼ်ၶႅပ်းၵၢင်ၸႂ် ဢၼ်တေႁူမ်ႈမိုဝ်းၵၼ် ဢၼ်တေယူႇႁူမ်ႈမိုဝ်းႁႄ ႁဵတ်းသၢင်ႈၵၼ်လႆႈလီ ၸွမ်းၵႂႃႇ ၸွမ်းတပ်ႉသိုၵ်းမၢၼ်ႈၵႂႃႇၵူၺ်းၼႆၶႃႈဝႃႈၼႃႇ။ ထုၵ်ႇလီပၼ်ႁႅင်းပႃႇတီႇၸိူင်ႉၼင်ႇဝႃႈၼႆၶႃႈ။ ပႃႇတီႇဢၼ်တေႁူမ်ႈႁွမ်းၵၼ်လႆႈတင်းတပ်ႉသိုၵ်း ႁူမ်ႈႁွမ်းၵၼ်ၼႆ ႁဵတ်းလႆႈလီၵႂႃႇ ပွင်ႇၸႂ်ၵၼ်လီလီ ႁႂ်ႈမၼ်းပဵၼ်ပႃႇတီႇၸိူင်ႉၼၼ်ဝႃႈၼႆၶႃႈ။ ပၢင်လိူၵ်ႈတင်ႈပီၼႆႉတႄႉၵေႃႈ ပဵၼ်ပႃႇတီႇသုင်ႇၼႆၶႃႈၼႃႇ။ ပွင်ႇဝႃႈ ပႃႇတီႇၸေးၸေး မီးလၢႆဢၼ်လၢႆမဵဝ်း ဝႃႈၼႆၶႃႈ။ ၼႂ်းၸိူဝ်းၼၼ်ႉၵေႃႈ ၸွမ်းၼင်ႇႁဝ်းၶႃႈလႆႈႁူႉၼၼ်ႉၶႃႈၼႃႇ။ ပႃႇတီႇယႂ်ႇယႂ်ႇလူင်လူင်တႄႉၵေႃႈ တေမီးပႃႇတီႇသိူဝ်ၽိူၵ်ႇၶႃႈၼႃႇ။ တူဝ်တႅၼ်းတႆးႁဝ်းၵေႃႈ ဢမ်ႇလႃႈ တူဝ်တႅၼ်းၸၢဝ်းၶိူဝ်းၵူႈဢၼ် ၼႂ်းမိူင်းႁူမ်ႈတုမ်။ လိူဝ်ၼၼ်ႉၵေႃႈ တေမီးထႅင်ႈပႃႇတီႇသၢင်ႇသီႈ ဢၼ်လုၵ်ႉတီႈ ပႃႇတီႇ ဢၼ်လုၵ်ႉတီႈ ၵူၼ်းသိုၵ်း ၸွမ်သိုၵ်း ၶုၼ်သိုၵ်း ၸိူဝ်းၼႆႉ လႅၵ်ႈလၢႆႈတူဝ်မႃးပဵၼ် ၵူၼ်းႁဵတ်းၵၢၼ်မိူင်း ႁႂ်ႈၶဝ်ၶႄႉသဵင်ႈၼၼ်ႉၶႃႈၼႃႇၼေႃႈ။ ၸိူဝ်းၼႆႉၵေႃႈ ပဵၼ်ၸိူင်ႉၼႆဝႃႈၼႃႇၶႃႈ။ ၶိင်းမိၼ်းဢွၼ်ႇလၢႆးတႄႉၵေႃႈ ဢွၵ်ႇမႃးလၢတ်ႈဝႃႈၼင်ႇၼၼ် မိူၼ်တင်းဝႃႈ ႁႂ်ႈတွတ်ႈပၼ်ပႃႇတီႇသၢင်ႇသီႈလႄႈ တႃႇလႃႈဝႃႈ ဢမ်ႇလၢတ်ႈၶေႃႈၼၼ်ႉၵူၺ်းၶႃႈၼႃႇ။ ၼႆႉၵေႃႈပဵၼ်ႁူဝ်ၼိုင်ႈၶႃႈ။ သိုပ်ႇသေၵေႃႈ ၼႂ်းဝၼ်းမိူဝ်ႈၼႆႉ မီးၶၢဝ်ႇဢွၵ်ႇမႃးဝႃႈ ၽၢႆႇတပ်ႉသိုၵ်းမၢၼ်ႈၶႃႈၼႃႇ ဢွၵ်ႇမႃးပိုၼ်ၽၢဝ်ႇဝႃႈ ၸုမ်းသိုၵ်း PNO ပဢူဝ်း ၼႃႈတီႈဢၼ်မီးၼႂ်း ၸုမ်းသိုၵ်း PNO ပဢူဝ်း ၵုမ်းၵမ် လႆႈႁဵတ်းႁၢႆႉပႅတ်ႈ တေလႆႈဝႃႈ သူၼ်ယႃႈၼႆၶႃႈၼႃႇ ဢေႇၵႃႉႁူဝ်ပၢၵ်ႇမၼ်းထႅင်ႈယဝ်ႉဝႃႈၼႆၶႃႈ။ ၼႃႈလိၼ်ဢၼ်မီးၼႂ်းၸႄႈဝဵင်းႁူဝ်ပူင်း ပၢင်လွင်း သီႇသႅင်ႇ လွႆလႅမ် မိူင်းတႆးပွတ်းၸၢၼ်း ၼႃႈတီႈ PNO ၵုမ်းၵမ်ဝႆႉၸိူဝ်းၼၼ်ႉ လႆႈႁဵတ်းႁၢႆႉပႅတ်ႈထႅင်ႈယဝ်ႉဝႃႈၼႆၶႃႈ။ တႃႇႁူဝ်ပၢၵ်ႇဢေႇၵႃႉမၼ်းၼႆၶႃႈၼႃႇ သူၼ်ယႃႈၸိူဝ်းၼႆႉ ဝၢႆးႁႄၸုမ်း UNODC ၽၢႆႇ တိုၵ်းၽဵဝ်ႈယႃႈမဝ်းၵမ် ၸုမ်းၸၢတ်ႈလုမ်ႈၾႃႉၶႃႈၼႃႇ ကုလသမဂ္ဂ မူးယစ်ဆေးဝါးနဲ့ ရာဇဝတ်မှုဆိုင်ရာအဖွဲ့ရုံး ၶႃႈၼေႃႈ။ ၶဝ်ပိုၼ်ၽၢဝ်ႇဢွၵ်ႇမႃးဝႃႈ မိူင်းႁူမ်ႈတုမ်မျၢၼ်ႇမႃႇၼႆႉ ပဵၼ်မိူင်းဢၼ်ႁဵတ်းဢွၵ်ႇလႆႈယႃႈၽိၼ်ႇယႃႈမဝ်းၵမ် ၼမ်သေပိူၼ်ႈၼႆသေတႃႉ ဝႃႈၼႆသေ ၶွမ်ႇမသျိၼ်ႇသိုၵ်းမၢၼ်ႈၵေႃႈ လႆႈဢွၵ်ႇၶေႃႈပိုၼ်ၽၢဝ်ႇ လွင်ႈဝႃႈလႆႈႁဵတ်းႁၢႆႉပႅတ်ႈ ယႃႉလူႉလႅဝ်ပႅတ်ႈ သူၼ်ယႃႈၼႆႉ ပွၵ်ႈၵမ်းသွင်ယဝ်ႉၶႃႈၼႃႇ ဝႃႈႁဵတ်းႁၢႆႉၵႂႃႇႁူဝ်ပၢင်ႇဢေႇၵႃႉမၼ်း ဝႃႈၼႆၶႃႈၼေႃႈ။ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈ။ သိုပ်ႇသေၵေႃႈ မႃးထွမ်ႇတူၺ်းၶၢဝ်ႇတႆးထီႇဝီႇဢွၼ်ႇလၢႆးႁဝ်းၽွင်ႈၶႃႈၼႃႇ။ ႁႅင်းၵၢၼ်ယၢၼ်မိူင်းၺႃး တီႉၺွပ်းၼႂ်းဝၼ်းလဵဝ် 200 ၵေႃႉ။ မိူဝ်ႈဝၼ်းထီႉ 20 လိူၼ် 12 ပီ 2025 ၽူႈမီးပုၼ်ႈၽွၼ်း ၸႄႈတွၼ်ႈၶျူၼ်းပူႇရီႇ မိူင်းထႆးၶဝ် ၵိုင်ႉၵၢင်ႉ လူင်းၵူတ်ႇထတ်း ႁူင်းၵၢၼ်ၵေႃႇသၢင်ႈသွင်တီႈလႄႈ ၺွပ်းလႆႈႁႅင်းၵၢၼ်ယၢၼ်မိူင်း ဢၼ်ၽိတ်းပၵ်းပိူင် 200 ပၢႆ ဝႃႈၼႆၶႃႈ။ မိူဝ်ႈၽွင်းၶဝ်ၶဝ်ႈၵႂႃႇၵူတ်ႇထတ်းၼၼ်ႉ တီႈႁူင်းၵၢၼ်ၵေႃႇသၢင်ႈ ဢၼ်မီးၼႂ်းပွၵ်ႉ 9 ဢိူင်ႇပူင်ႇပၢင်လမူင်း ၼႂ်းၶျူၼ်းပူႇရီႇ တီႉၺွပ်းလႆႈႁႅင်းၵၢၼ်ယၢၼ်မိူင်းမၢၼ်ႈ 126 ၵေႃႉ၊ ႁႅင်းၵၢၼ်ၵမ်ႇပူးၶျႃး 29 ၵေႃႉ ဝႃႈၼႆ။ မိူဝ်ႈၽွင်းထတ်းတူၺ်းဝတ်းဝႂ်ၼႆႉ လႆႈႁူႉမႃးဝႃႈ 76 ၵေႃႉၼႆႉ မီးဝတ်းဝႂ်တဵမ်ထူၼ်ႈ၊ ဢၼ်လိူဝ်ႁႅင်းၵၢၼ်ယၢၼ်မိူင်းမၢၼ်ႈ 76 ၵေႃႉ တင်းႁႅင်းၵၢၼ်ၵမ်ႇပူးၶျႃး 15 ၵေႃႉ သမ်ႉၽိတ်းမၢႆမီႈ 38 ဢမ်ႇလႆႈၸႅင်ႈတီႈယူႇတီႈလိုဝ်ႈသဝ်းဝႆႉ ဝႃႈၼႆၶႃႈ။ ထူပ်းႁၼ်ပႃးႁႅင်းၵၢၼ်ၵမ်ႇပူးၶျႃးသွင်ၵေႃႉ ဢၼ်ဢမ်ႇမီးဝတ်းဝႂ်သင်သေ လၵ်ႉႁဵတ်းၵၢၼ်ဝႆႉ ဝႃႈၼႆၶႃႈၼႃႇ။ ဢိင်ၼိူဝ်လွင်ႈၼႆႉ ၶႃႈတေယွၼ်းၸိမ်ဝႃႈ ႁဝ်းၶႃႈမီးဝတ်းမီးဝႂ် မႅၼ်ႈၸွမ်းပၵ်းပိူင်မၼ်းၵူႈလွင်ႈသေတႃႉၼႆၵေႃႈ ယႃႇပေလိုမ်းၸႅင်ႈတီႈယူႇၶႃႈၼႃႇ။ တိူင်ႇၸရၢင်းၶႅၵ်ႇၶႃႈ ဢၼ်ဝႃႈလၢႆးငၢၼ်းတူဝ် 90 ဝၼ်းၶႃႈၼႃႇ ႁဝ်းလူဝ်ႇလႆႈလၢႆးငၢၼ်းတူဝ်ႁဝ်း ႁဝ်းဝႃႈ လွင်ႈဝႃႈႁဝ်းယူႇဝႆႉမိူင်းထႆး ထုၵ်ႇၸွမ်းပၵ်းပိူင်မၼ်းယူႇၼႃႇ ဢၼ်ၼၼ်ႉၵေႃႈ ယႃႇပေလိုမ်းၶႃႈၼႃႇ။ ၼၼ်ႉၵေႃႈ သင်ၸိူဝ်ႉဝႃႈ ႁဝ်းဢမ်ႇသိုပ်ႇလၢႆးငၢၼ်းၼႆၵေႃႈ ပွင်ႇဝႃႈ ႁဝ်းဢမ်ႇႁဵတ်းၸွမ်းပၵ်းပိူင်ၶဝ် ႁဝ်းၸၢင်ႈမီးတၢင်းၽိတ်း ပိူၼ်ႈၵေႃႈၸၢင်ႈဢဝ်တၢင်းၽိတ်းႁဝ်းလႆႈၼၼ်ႉၶႃႈၼေႃႈ။ ၽွင်းၽူႈမီးပုၼ်ႈၽွၼ်းၶဝ် လူင်းထတ်းတူၺ်းထႅင်ႈ ႁူင်းၵေႃႇသၢင်ႈထႅင်ႈသွင်ဢၼ် ဢၼ်မီးတီႈ လဵမ်ႈၶျပၢင်း ၶျူၼ်းပူႇရီႇၼၼ်ႉၵေႃႈ ထူပ်းႁၼ်ထႅင်ႈ ႁႅင်းၵၢၼ်ယၢၼ်မိူင်းမၢၼ်ႈ ၽိတ်းမၢႆမီႈ 38 မီး 57 ၵေႃႉ ဝႃႈၼႆၶႃႈ။ ႁႅင်းၵၢၼ်ၵမ်ႇပူးၶျႃး ၽိတ်းမၢႆမီႈ 38 မီးၵဝ်ႈၵေႃႉ။ တီႈၼႆႈၼႆႉ ၶႂ်ႈဝႃႈ မၢတ်ႉတြႃႇ ဝႃႈၼၼ်ၶႃႈၼႃႇ။ သင်ပဵၼ်မၢၼ်ႈၵေႃႈ တေဢၼ်ဝႃႈ ပုတ်ႉမ 38 ၼၼ်ႉၶႃႈၼႃႇၼေႃႈ။ ႁႅင်းၵၢၼ်ယၢၼ်မိူင်းမၢၼ်ႈထႅင်ႈသၢမ်ၵေႃႉ ၸဝ်ႈၵၢၼ်တႃႇၵူၼ်းႁဵတ်းၵၢၼ်ဢမ်ႇမႅၼ်ႈလႄႈ ၽိတ်းမၢႆမီႈထႅင်ႈ ဢၼ်လိူဝ် 23 ၵေႃႉ သမ်ႉၽိတ်းမၢႆမီႈ 37 ဝႃႈၼႆၶႃႈ။ တီႈၼႆႈၼႆႉ ၶႂ်ႈဝႃႈတေႃႇၸိူဝ်ႉလႃႇၼႆ ဝတ်းဝႂ်ဢၼ်ႁဝ်းၶႃႈ ၸိုဝ်ႈပေႃႈလဵင်ႉ တီႈယူႇဢၼ်ႁဝ်းႁဵတ်းၵၢၼ်လႄႈ တီႈဢၼ်ႁဝ်းၵႂႃႇႁဵတ်းၵၢၼ်ႁေ ၼင်ႇၼႂ်းဝတ်းဝႂ်ႁဝ်းၼၼ်ႉ မၼ်းမႅၼ်ႈၵၼ် ပွင်ႇဝႃႈၽိတ်းၶႃႈၼႃႇ။ ၼႆၵေႃႈ လူဝ်ႇလႆႈႁဵတ်းႁႂ်ႈမၼ်းမႅၼ်ႈၼႆၶႃႈၼေႃႈ။ မႃးထႅင်ႈႁူဝ်ၼႆႉၶႃႈ။ ၼႂ်းလိူၼ်ၸတ်းပၢင်လိူၵ်ႈတင်ႈ သိုၵ်းမၢၼ်ႈပွႆႇမၢၵ်ႇလႄႈ မီးၵူၼ်းလူႉတၢႆ 134 ၵေႃႉ။ ၼႂ်းလိူၼ်တီႇသႅမ်ႇပႃႇ ပီ 2025 လိူၼ်ဢၼ်သိုၵ်းမၢၼ်ႈဝၢင်းၽႅၼ်တႃႇၸတ်းႁဵတ်းပၢင်လိူၵ်ႈတင်ႈၼႆႉ ၵူၼ်းမိူင်းလူႉတၢႆထႅင်ႈတင်းၼမ် ယွၼ်ႉၶိူင်ႈမိၼ်သိုၵ်းမၢၼ်ႈပွႆႇမၢၵ်ႇ။ ၸွမ်းၼင်ႇၶေႃႈမုၼ်းဢၼ်ၸုမ်းၺၢၼ်ႇလဵၼ်းတဵတ်ႉ ၶူၼ်ႉၶႂႃႉလွင်ႈမိူင်းမၢၼ်ႈ ၵဵပ်းတွမ်ဝႆႉ တင်ႈတႄႇဝၼ်းထီႉ 28 လိူၼ် 11 ပီ 2025 ထိုင်ဝၼ်းထီႉ 18 လိူၼ် 12 ပီ 2025 ၶၢဝ်းတၢင်း 22 ဝၼ်းၼႆႉၸိုင် ယွၼ်ႉၶိူင်ႈမိၼ်သိုၵ်းမၢၼ်ႈမႃးပွႆႇမၢၵ်ႇလႄႈ မီးၵူၼ်းမိူင်းလူႉတၢႆၵႂႃႇယဝ်ႉ 134 ၵေႃႉ မၢတ်ႇၸဵပ်း 235 ၵေႃႉ။ ၶွင်ႇသီႇသိုၵ်းမၢၼ်ႈ ဢၼ်ၸတ်းႁဵတ်းပၢင်လိူၵ်ႈတင်ႈ ၼႂ်းႁၢင်ပီ 2025 လႄႈ ႁူဝ်ပီ 2026 ၼႆႉသေတႃႉ ထႅင်ႈၽၢႆႇၼိုင်ႈ တၢင်းၼိုင်ႈၵေႃႈ ဢဝ်ၶိူင်ႈမိၼ်ၵႂႃႇပွႆႇမၢၵ်ႇသႂ်ႇ ဢွင်ႈတီႈမီးသိုၵ်းလုၵ်ႉၽိုၼ်ႉ ဢွင်ႈတီႈမီးၵူၼ်းမိူင်းယူႇသဝ်း ဢမ်ႇထၢတ်ႇ ဝႃႈၼႆၶႃႈ။ ဢိင်ၼိူဝ်လွင်ႈၼႆႉၵေႃႈ ၶႃႈၵေႃႈလႆႈလူပၼ်ႁူဝ်ၵူႈဝၼ်းၶႃႈၼႃႇ။ ယဝ်ႉၵေႃႈ ပၢင်တိုၵ်းၵမ်ႇပူးၶျႃးလႄႈ မိူင်းထႆး ယင်းတိုၵ်ႉသိုပ်ႇပဵၼ်ယူႇ ဝႃႈၼႆၶႃႈၼေႃႈ။ ၵႃႈၽၢႆႇလူင်ပွင်ၸိုင်ႈမိူင်းၵမ်ႇပူးၶျႃး ဢမ်ႇယွမ်းႁပ်ႉၶေႃႈတူၵ်းလူင်းသၢမ်ၶေႃႈၼၼ်ႉ ၽၢႆႇထႆးတႄႉၵေႃႈ တိုၼ်းဝႃႈတေဢမ်ႇပႆႇၵိုတ်းယိုတ်းပၢင်တိုၵ်းၼႆၶႃႈၼႃႇ။ တိုၵ်ႉလႆႈၸႂ်ႉႁိူဝ်းမိၼ်တိုၵ်းသိုၵ်း F-16 ၵေႃႈ ၵႂႃႇပွႆႇမၢၵ်ႇသႂ်ႇ ဢၼ်ပဵၼ်ႁူင်းၵၢၼ်ပၢင်တေႃႇလွင်းလူင် ၽၢႆႇၵမ်ႇပူးၶျႃးၶဝ် လၢႆပႃႈလၢႆၽၢႆႇ လၢႆတီႈလၢႆတၢင်း ယဝ်ႉၵေႃႈ သိမ်းလႆႈပႃး တေလႆႈဝႃႈ ၵွင်းလွႆ 350 ၼႆၶႃႈၼႃႇ။ 350 ၼႆႉ မၼ်းပဵၼ်မၢႆမၼ်းၶႃႈၼႃႇ။ ၵွင်းလွႆမၢႆ 350 ၼၼ်ႉၵေႃႈ ထႆးၶဝ်သိမ်းလႆႈၵႂႃႇယဝ်ႉ ဝႃႈၼႆၶႃႈ။ ၽၢႆႇ တေလႆႈဝႃႈ မီးလွင်ႈလူႉသုမ်းၵၼ်တင်းသွင်ၽၢႆႇၶႃႈၼႃႇ။ ယဝ်ႉၵေႃႈ မီးထႅင်ႈၶၢဝ်ႇမႄႈၶွင်ၶႃႈ။ တီႈၼိူဝ်သဵၼ်ႈတၢင်းၵဵင်းတုင် မိူင်းၶၢတ်ႇ မီးလူတ်ႉၵႃးဢွၼ်ႇလမ်းၼိုင်ႈ တူၵ်းၼႂ်းႁူၺ်ႈသေ လူႉတၢႆၼိုင်ႈၵေႃႉ ဝႃႈၼႆၶႃႈ။ ပဵၼ်ၵႂႃႇၼႂ်းဝၼ်းထီႉ 19 ၵၢင်ၶမ်ႈ 10 မူင်း ဝႃႈၼႆၶႃႈ။ ၼႂ်းၵႄႈၵဵင်းတုင် မိူင်းၶၢတ်ႇ ၵႃးဢၼ်တူၵ်းႁူၺ်ႈၵႂႃႇၼႆႉ ပဵၼ်ၵႃးမၢၵ်ႉတူး ဝႃႈၼႆၶႃႈၼႃႇ။ ၼႂ်းၼၼ်ႉ ၼၢင်းယိင်းၵေႃႉၼိုင်ႈလူႉတၢႆ ၼၢင်းယိင်းထႅင်ႈၼိုင်ႈၵေႃႉသမ်ႉ ၶႅၼ်ႁၵ်း ဝႃႈၼႆၶႃႈ။ မီးလုၵ်ႈဢွၼ်ႇထႅင်ႈၵေႃႉၼိုင်ႈ လႆႈႁပ်ႉမၢတ်ႇၸဵပ်းႁၢဝ်ႈႁႅင်း။ ၶၢဝ်းယၢမ်းၶႃႈ တေတဵမ်ယဝ်ႉ ႁဝ်းၶႃႈ ၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈၼႃႇ။ ၶူဝ်သီႇပေႃႉ ပႆႇၽုၺ်ႇၼႆၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်း သဵင်ႈၵမ်းၶႃႈ။ မႂ်ႇသုင်ၶႃႈ။